ပႆ။ တီႈၵေႃႈဝၢင်းၼႃႇ။ ထၢႆႇႁႂ်ႈၵႂႃႇမၼ်းၼႃႇ။ ဝၢဝ်း။ ၼႆႉၵေႃႈပဵၼ်ပၼ်းယႃးၵၢတ်ႇမိူင်းႁဝ်း။ သင်ၶွင်လႄႈ ဢွၼ်ၵႂႃႇႁႃၽၵ်းၶဵဝ်တွင်း။ ဢေႈ တီႈဢေႈ ဢွၼ်ပႆလႄႈ ၵၢင်လႄႈ မႃးၼႆႉလႄႈ။ ၵမ်းၼႆႉတႄႉ ႁဝ်းတေၵႂႃႇၸွမ်းတဵင်းၼႆႉ ဝႃႈၼႆ ႁဝ်းတေဢမ်ႇလူင်းၼမ်ႉဝႃႈလႄႈ။ ဢေႃႈ ဢၼ်ၼႆႉတႄႉ ႁဝ်းႁဵတ်းတဵင်းၼမ်ႉဢႃႈ လႆႈၵႂႃႇၼႂ်းၼမ်ႉဢိတ်းၸုပ်ႈ။ မႃးတၢင်းၼႆႉလႄႈ သွင်ၵေႃႉ ၶဝ်လႆႈၵႂႃႇႁႅင်ႈတၢင်းၼၼ်ႉလႃႈ။ ဝႃႈၶုတ်းယၢင်ႇ ႁႃႉ ၵေႃႈထၢႆႇလႃႈ။ မႃးပီႈၵူၼ်းႁဵတ်းၼႃး ၼမ်ႉတႃၵူဝ်ၵူမ်။ ဝႃႈၶုတ်းယၢင်ႇၼႆႉ။ ယၢင်ႇၼႆႉ။ ၽၵ်း။ ၼႆႉၵေႃႈပဵၼ်ၽၵ်းၼႆဝႃႇ။ ဢၼ်ၼႆႉၵိၼ်လၢႆး။ ၼႆႉ ဢေႃႈ ၼႆႉ။ ဢဝ်ယႃႈၶႃႈ ႁဝ်းတေၵိုတ်းၵႂၢမ်းမၼ်းၼႃႇ။ ဢဝ်ၽၼ်ၼႃႇလႃႇ။ ၶိုၼ်ႈလႆႈၼႃႇ ၵေႃႈလႆႈတူၵ်း ၵရုၵ်ႉၼႆႉ။ မၼ်း